မႂ်ႇသုင်ၶႃႈ မႂ်ႇသုင်ထိုင် ၽူႈပၼ်ႁႅင်းၶႃႈ တီႈႁပ်ႉတူၺ်းယူႇတၢင်းၽဵတ်ႉ ၾဵတ်ႉပုၵ်ႉလႄႈသင် တၢင်းယူႇထုပ်ႉၼၼ်ႉ တၢင်းတိၵ်ႉတွၵ်ႉ ၸိူဝ်းၼၼ်ႉလႄႈသင် ၵူႈၵေႃႉၶႃႈၼေႃႈ။ သုင်ၶႃႈ မိူဝ်ႈၼႆႉ ထူပ်းၺႃးၶႃႈထႅင်ႈ ၼႂ်းၶၢဝ်းယၢမ်း ၶၼ်ႈတွၼ်ႈႁဵတ်းၵၢၼ်ၼႆႉၶႃႈၼေႃႈ။ ၾူၼ်ၵေႃႈယွႆႈယွႆႈၶႃႈ ၶမ်ႈဝႃးၼႆႉ ၾူၼ်တူၵ်းတင်းၶိုၼ်းၶႃႈၼေႃႈ။ မႃးတူၺ်းၼမ်ႉ တူၺ်းၼွင်ၸွမ်းၵၼ်ၶႃႈၼေႃႈ။ ၾူၼ်ၵေႃႈ တေၸႃႉတူၵ်းမႃးလွႆးလွႆးယဝ်ႉၶႃႈ ၼႆၶႃႈၼေႃႈ။ ၼမ်ႉတဵမ်ပုၼ်ႉၼၼ်ႉလႄႈ မၼ်းမီးတီႈၼႆႈၶႃႈၼႃႇ။ ၼမ်ႉတဵမ် ႁွင်ႈၼၼ်ႉၵေႃႈ တဵမ်ၶိုၼ်ႈမႃးမူတ်းယဝ်ႉၶႃႈ။ ၼႆၶႃႈ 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 ၼႆၶႃႈၼေႃႈ။ ၼႆႉ တၢင်းပုၼ်ႉ ပုၼ်ႉ ၼမ်ႉတေထူမ်ႈၶႃႈၼႃႇ ပုၼ်ႉ ၼႆၶႃႈ။ ဢူဝ်ႈ မိူဝ်ႈလဵဝ် သဵင်ၾူၼ်တူၵ်းမႃးႁႅင်းၶႃႈၼေႃႈ။ သဵင်ၾူၼ်တူၵ်းမႃးႁႅင်းယဝ်ႉၶႃႈ ပီႈၼွင်ႉၶဝ်ၶႃႈ။ ဢေႃႈ တွၼ်ႈတႃႇပီႈၼွင်ႉၶဝ်ဢိတ်းၵေႃႈ ၶဝ်တေလႆႈႁၼ်ၼႂ်းၶၢမ်ႇယၢမ်းၾူၼ်ၼႆႉၶႃႈၼႃႇ။ ၽႂ်ၵေႃႈဢမ်ႇၸၢင်ႈၵဝ်ၶႃႈၼေႃႈ ၶႃႈ ၽႂ်ၵေႃႈဢမ်ႇၸၢင်ႈမႃးထၢႆႇၵဝ်ၶႃႈၼေႃႈ။ ၵေႃႈၶဝ်ဢမ်ႇၶႂ်ႈၼႄႁႂ်ႈၼႆၶႃႈၼႆႉ။ သဵင်ၾူၼ်မူဝ်းမႃးၶႃႈၼေႃႈ၊ သဵင်ၾူၼ်မူဝ်းမႃးၶႃႈ။ ဢေႃႈ သဵင်ၾူၼ်ၶႃႈ ယႂ်ႇၼႃႇၶႃႈ။ ၸွင်ႇလႆႈမီးပႃၶႃႈ တူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၾူၼ်တူၵ်းမႃး ႁႂ်ႈယႂ်ႇၼႃႇၶႃႈ။ ဢဝ်ဝႃႈၶႃႈၼေႃႈ။ ၵူၼ်းမီးယိၼ်းထၢႆႇၼႆၶႃႈလူး။ ဢဝ်ဝႃႈၶႃႈလႄႈ။ ၼႆႉ ၾူၼ်ယွႆႈလူင်းမႃးၶႃႈၼေႃႈ၊ ၾူၼ်ယွႆႈလူင်းမႃးၶႃႈ မိူဝ်ႈလဵဝ်။ ၼႆႉၶႃႈ ၼႆႉၶႃႈ ၾူၼ်တူၵ်းမႃးၶႃႈ ၼူၺ်ႇ ႁႂ်ႈၼႃႇၶႃႈ။ ၼႆႉၶႃႈ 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 ၾူၼ်တူၵ်းမႃး။ ဢူဝ်း မိူဝ်ႈၼႆႉ မႃးႁဵတ်းၵၢၼ်ၶႃႈၼေႃႈ။ ဢူဝ်း ပဵၼ်လုၵ်ႈ လဵင်ႉလုၵ်ႈလွၼ်ႉ မိူဝ်ႈၼႆႉၶႃႈၼေႃႈ ပီႈၼွင်ႉၶႃႈ။ ႁၢႆႉ သဵင်ၾူၼ်တူၵ်းမႃးၶႃႈ။ ဢေႃႈ ႁႂ်ႈၼႃႇၶႃႈ။ မၼ်းတေဢမ်ႇလႆႈၶႃႈ လူဝ်ႇလႅၼ်ႈၶႃႈ မၼ်းၸႃႉ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မွၵ်ႈၵၼ်ၼႆၶႃႈၼေႃႈ ၼင်ႇၼၼ် ထူပ်းၺႃးထႅင်ႈၶႃႈ မႂ်ႇသုင်ၶႃႈ။